ၸွၵ်းမႆႈသူင်ႇထိုင် ၽူႈသူၼ်ၸႂ်လဵပ်ႈႁဵၼ်းၶွမ်းႁဝ်းၶဝ်လႄႈ ၸိူဝ်းတိုၵ်ႉသိုပ်ႇလဵပ်ႈႁဵၼ်းၼၼ်ႉၶႃႈၼေႃႈ။ ၸိူဝ်းႁူႉၵေႃႈလီ ၸိူဝ်းပႆႇႁူႉၵေႃႈလီၶႃႈၼေႃႈ။ ၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်။ လႆႈၸဝ်ႈတိုဝ်း သျွတ်ႉၶတ်ႉၶီး တီႈၼႂ်း မၢႆၶရူဝ်ႇသွပ်ႉဝိူတ်ႉၶႃႈၼေႃႈ။ ပဵၼ်ၸိူင်ႉၼင်ႇႁဝ်းၶႃႈ ၶႂ်ႈတႅမ်ႈလိၵ်ႈ ႁဝ်းၶႃႈတႅမ်ႈလိၵ်ႈ လေႃးလႄးၵၼ် မၼ်းၸင်ႇတႅမ်ႈဢင်းၵိတ်ႉသေ သမ်ႉလူဝ်ႇတႅမ်ႈလိၵ်ႈတႆးလေႃး ၸိူဝ်းၼၼ်ႉလႄႈသင်ၼႆၶႃႈၼေႃႈ။ ႁဝ်းၶႃႈၸႂ်ႉတိုဝ်း သျွတ်ႉၶတ်ႉၶီးသေလႄႈ လႅၵ်ႈၾွၼ်ႉမၼ်းၶႃႈၼေႃႈ ၼင်ႇႁိုဝ်မၼ်းပေႃးတေဝႆးတွၼ်ႈတႃႇႁဝ်းၼၼ်ႉၼႆ။ ဢၼ်ႁဝ်းၶႃႈလႆႈၸႂ်ၾွၼ်ႉ သေဢၼ်ဢၼ် ႁဝ်းၶႃႈႁဵတ်းဝႆႉ သျွတ်ႉၶတ်ႉၶီးမၼ်းၼႆ ႁဝ်းၶႃႈတေႁိုဝ်ၼႆၶႃႈၼေႃႈ။ မၼ်းၸင်ႇႁဝ်းတႅမ်ႈဢင်းၵိတ်ႉယဝ်ႉၼႆ သမ်ႉလူဝ်ႇတႅမ်ႈလိၵ်ႈတႆးႁႄ တႃႇလူဝ်ႇမႃးလႅၵ်ႈတီႈၶီးပွတ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈႁဵတ်း သျွတ်ႉၶတ်ႉၶီး တီႈဢၼ်ႁဝ်းၶႃႈလႆႈၸႂ်ၾွၼ်ႉၼၼ်ႉသေယဝ်ႉလႄႈ လိူၵ်ႈသေၾွၼ်ႉၼိုင်ႈ သေယဝ်ႉၵေႃႈၼႆ တေႁိုဝ်ၼႆ တၢင်းသုတ်း ၶဝ်ႈမႃးတီႈ ၾၢႆႇ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ ဢွပ်ႉသျိၼ်ႇ ယဝ်ႉမႃးတီႈ ၶတ်ႉသတမ်ႇမဵၵ်ႉ ၼႆႉၶႃႈၼေႃႈ။ ယဝ်ႉမႃးတဵၵ်းတီႈၼႆႈထႅင်ႈ ယဝ်ႉမႃး ဢဝ်သွင်လွၵ်းၼႆႉ လွၵ်းၼႆႉၶႃႈၼေႃႈ မႃးလၢၵ်ႈလူင်း မႃးလိူၵ်ႈၾွၼ်ႉ ဢေႃႈ တေဢွၵ်ႇမႃးၶႃႈၼေႃႈ။ မိူၼ်ၼင်ႇၼႂ်းၾွၼ်ႉၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ လႆႈၸႂ်သေဢၼ်ဢၼ်ၼႆႉ မိူၼ်ၼင်ႇၾွၼ်ႉ ပေႃးပီႈၼွင်ႉၶဝ် ၽူႈသူၼ်ၸႂ်ၶဝ် ၸႂ်ႉၾွၼ်ႉ ဢေႇယိင်းၼႆႉၼေႃႈ။ မိူဝ်ႈလဵဝ်ၼႆႉ ၵမ်ႈၼမ်တေၸႂ်ႉၵၼ် ယူႇၼီႇၶူတ်ႉ ၵမ်ႈၼမ်ၶႃႈၼေႃႈ။ ထႅင်ႈတိုၵ်ႉၸႂ်ႉ ဢေႇယိင်း မီးၾွၼ်ႉႁၢင်ႈလီ ၾွၼ်ႉသတၢႆႇ ၸိူဝ်းၼၼ်ႉၶႃႈၼေႃႈ။ ၶႃႈလိူၵ်ႈလႆႈ မိူၼ်ၼင်ႇႁဝ်းၶႃႈလႆႈၸႂ်ၾွၼ်ႉ 40 ၼႆႉၶႃႈၼေႃႈ။ ပုင်တႅင်ႇ ပေႃးတေမႃးႁဵတ်း သျွတ်ႉၶတ်ႉၶီး ႁဝ်းၶႃႈၵေႃႈမႃး ဢဝ်ၵႃႇသႃႇႁဝ်းမႃးတမ်းဝႆႉၵႃႈၼႆႉၶႃႈၼေႃႈ။ မႃးတမ်းဝႆႉတီႈၼႆႈ တဵၵ်းၾွၼ်ႉဢၼ်ႁဝ်းၶႃႈလႆႈၸႂ်ၼိုင်ႈဢၼ် ယဝ်ႉၵေႃႈ ၶွၼ်ႇထရူဝ်ႇ 1 ၼႆႉၶႃႈၼေႃႈ။ ၶွၼ်ႇထရူဝ်ႇ 1 ၼႆႉ ဢွၵ်ႇမႃးၶႃႈၼေႃႈ။ ပေႃးလႆႈၸႂ်ၼႆ ႁဝ်းၶႃႈမႃးတဵၵ်းတီႈ ဢသၢႆႉ ၼႆႉၶႃႈၼေႃႈ။ ဢၼ်တဵၵ်းတီႈဢွၵ်ႇမႃး တီႈၼႆႈၶႃႈ။ ပေႃးဢွၵ်ႇမႃးၵေႃႈ မူတ်းလႆႈၶႃႈၼေႃႈ။ သႂ်ႇလႆႈလၢႆၾွၼ်ႉၶႃႈၼေႃႈ။ ဢၼ်ႁဝ်းၶႃႈၵဵၵ်ႉၼၼ်ႉ ၶွၼ်ႇထရူဝ်ႇ 1 2 3 ၼႆႉ ႁဝ်းၶႃႈတွင်းဝႆႉ ဢၼ်ႁဝ်းၶႃႈတွင်းဝႆႉ တၢင်းၸဝ်ႈၵဝ်ႇၼၼ်ႉၶႃႈၼေႃႈ။ တဵၵ်းဢူဝ်ႇၶေႇၼႃႇ။ ၵမ်းၼႆႉ ႁဝ်းၶႃႈမႃးတဵၵ်းတူၺ်းၶႃႈၼေႃႈ။ ၶွၼ်ႇထရူဝ်ႇ 1 မိူဝ်ႈၵႆႈၼၼ်ႉၼေႃႈ ႁဝ်းၶႃႈလိူၵ်ႈဝႆႉမိူဝ်ႈၵႆႈၼၼ်ႉၶႃႈၼေႃႈ။ မၼ်းတႅမ်ႈတူၺ်းၶႃႈၼေႃႈ။ ဢေႃႈ မၼ်းၼႆႉၶႃႈ ၵေႃႈလႆႈတူၵ်းၶိုၼ်း ၶႂ်ႈၵႄႈၶိုၼ်း မွတ်ႇၶိုၼ်းၼႆႉ ၼႆႉၶိုၼ်းၵႂႃႇတီႈမိူဝ်ႈၵႆႈဝႆႉၶႃႈ။ ၾၢႆႇ ဢွပ်ႉသျိၼ်ႇ ယဝ်ႉၵေႃႈ မႃးတီႈ ၶတ်ႉသတမ်ႇမၢႆႉ ဢၼ်တဵၵ်းတီႈၼႆႈၶိုၼ်းၵႂႃႇဢိတ်းၶႃႈ။ မႃးႁႃၾွၼ်ႉ ယဝ်ႉၵေႃႈ ၶိုၼ်းမႃးလိူၵ်ႈၾွၼ်ႉၼေႃႈ ဢဝ်မိူဝ်ႈၵႆႈၶႃႈၼေႃႈ။ ႁဝ်းၶႃႈတေလႆႈတွင်းဝႆႉ ပဵၼ်မၢႆလႂ်ၼႆၶႃႈ။ မိူဝ်ႈၵႆႈႁဝ်းၶႃႈဢဝ် 40 ၶႃႈၼေႃႈ။ ပေႃးၼႃႇ ၼႆၶႃႈ ၶိုၼ်းမွတ်ႇၶိုၼ်းၵေႃႈ မႃးတဵၵ်းတီႈ ၶွၼ်ႇထရူဝ်ႇ 1 ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းရီႇမူတ်ႉ ယဝ်ႉၵေႃႈ ၶလူတ်ႉ ဢူဝ်ႇၶေႇ ယဝ်ႉၵေႃႈ ယဝ်ႉၶႃႈ။ ၶိုၼ်းမိူၼ်ၵဝ်ႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၶႃႈ။ ၸင်ႇၵွႆႈႁူပ်ႉထူပ်းၵၼ် တၢင်းႁူႉမႂ်ႇ ၶလိပ်ႉဝီႇတီႇဢူဝ်ႇ ဢၼ်တေမႃးထႅင်ႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။